မႂ်ႇသုင်ထိုင် ၸဝ်ႈပီႈၸဝ်ႈၼွင်ႉလႄႈ ဢိၵ်ႇလူၺ်ႈ လုၵ်ႈႁဵၼ်းၶဝ် ပွၵ်ႈသတ်ႉထႃး မႄႈဢွၵ်ႇသတ်ႉထႃးၶဝ် တင်းမူတ်းတင်းသဵင်ႈ မႂ်ႇသုင်ၶႃႈ။ မိူဝ်ႈၼႆႉ ပီၶရိတ်ႉ 2026 လိူၼ်မၢတ်ႉၶျ် 27 ဝၼ်း တမ်ႈတီႈ ထၢတ်ႈၸွမ်သီႇရီႇ BSS မၢႆ 14 ႁူင်းႁဵၼ်းၶၢဝ်းမႆႈ ပရိယတ်ႉတိသတ်ႉထမ်ႇမပႃႇလ ၵႅၼ်ႇၸဝ်ႈၸိုင်ႈတႆးၼႆႉ ၶႃႈတပႄးၶဝ် လႆႈမီးတိုဝ်ႉတၢင်းလီလႄႈ လႆႈၽႅဝ်မႃးၺႃးၸဝ်ႈၶဝ်ၵႃႈၼႆႉၼႆ ၶႃႈတပႄး မီးတၢင်းၸူမ်းသိူဝ်းတႄႉတႄႉၶႃႈ။ ၸဝ်ႈၶဝ် ပွၵ်ႈမႄႈၶဝ် ၸွင်ႇၸူမ်းမူတ်းဢႃႈ၊ ၸူမ်းဢိတ်းၼႃႇ ၸူမ်းၼမ်ၼမ်ဢႃႈ၊ ၸူမ်းမိူၼ်ၵၼ်ၼႃႇၼေႃႈ။ ႁဝ်းလႆႈမႃးၶိုၼ်ႈပၢင်ၽိုၵ်းၽွၼ်ႉၵႃႈၼႆႉၼေႃႈၼၼ်ႉ ႁဝ်းမီးယိူင်းဢၢၼ်းၼင်ႇပၢင်မၼ်းၼေႃႈ ႁဝ်းမႃးၶိုၼ်ႈၼႆႉ ၵေႃႈၼၼ်ႉလႄႈ ၸိူဝ်းႁဝ်းမႃးယူႇၵႃႈၼႆႉၼႆ ၶႃႈတပႄး ၶႂ်ႈလၢတ်ႈၼႄလွင်ႈၶိူဝ်း ၸဝ်ႈၶမ်းဢသေႃးၵၼႆႉ ဢိတ်းၼိုင်ႈၶႃႈ။ ၸွင်ႇယၢမ်ႈငိၼ်းၶႃႈ ၶုၼ်ႁေႃၶမ်းဢသေႃးၵၼႆႉ။ ဢေႃႈ တီႈတႄႉပဵၼ်ဢသေႃးၵ ဢသေႃးၵၼႆႉ ပွင်ႇဝႃႈမၼ်းမီးလွင်ႈသေႃးၵ လွင်ႈမႆႈၸႂ်ၼႆႉ။ တီႈတႄႉမၼ်း ၸဝ်ႈၶမ်းၼႆႉ မၼ်းပဵၼ် သၼ်ႇတသေႃးၵၼႆႉ ၵပ်းၵူႈပွၵ်ႈၼႆႉ တေႃးသမၼ်းယႂ်ႇၼႃႇၶႃႈဢေႃႈ။ ဢီႈသင်မၼ်းယႂ်ႇ၊ တေႃးသမၼ်းၼႆႉ မၼ်းယႂ်ႇႁႅင်းၼႃႇ။ ၵွပ်ႈပိူဝ်ႈတေႃးသယႂ်ႇလႄႈ မၼ်းႁဵတ်းပၢင်တိုၵ်းၼႆႉ တိုၵ်းမႃးၵူႈတီႈၵူႈတၢင်းႁေ ၵမ်းလိုၼ်းမႃး မၼ်းၸဝ်ႈလႆႈၸႂ်ႁၢင်ႈၵႂႃႇၼႆႉ မၼ်းၸဝ်ႈမႃးႁၼ်ၸဝ်ႈသၢင်ႇဢွၼ်ႇၶႃႈဝႃႈၼႆ။ မႃးႁၼ်သင်ဢေႃႈ၊ မႃးႁၼ်ၸဝ်ႈသၢင်ႇဢွၼ်ႇၼႆလႄႈ ၸဝ်ႈသၢင်ႇဢွၼ်ႇ ၼိၸေႃးတၼၼ်ႉ ဢဝ်တြႃးႁေႃးၼႆႉ မၼ်းပဵၼ်လွင်ႈငမ်းယဵၼ်ၼႆ မၼ်းၶဝ်ႈၸႂ်ၼၼ်ႉၼႆ မၼ်းၸင်ႇၵိုတ်းပႅတ်ႈပၢင်တိုၵ်းဢႃႈ။ မၼ်းဝႃႈၸိူင်ႉႁိုဝ် မၼ်းၵႂႃႇႁဵတ်းပွႆးတိုၵ်းႁေ တိုၵ်းလႆႈဝၢၼ်ႈမိူင်းၸိူဝ်းၼႆႉၼႆ မၼ်းၵေႃႈလႆႈဝၢၼ်ႈမိူင်းၵေႃႈ မၼ်းလႆႈမႃးႁူဝ်ၸႂ်ပိူၼ်ႈဝႃႈ လႆႈသင်ၶႃႈ။ တႃႇတေလႆႈမႃးႁူဝ်ၸႂ်ပိူၼ်ႈၼႆၼႆႉ မၼ်းတေလႆႈဢဝ်ႁၢင်ႈတိုၵ်းၼႆ မၼ်းၶိုၼ်းဢဝ်တြႃးႁေတိုၵ်းၶႃႈ။ ဢဝ်ႁၢင်ႈတိုၵ်း ဢဝ်တြႃးႁေၶိုၼ်းတိုၵ်း။ ႁဝ်းမႃးတူၺ်း ဢၼ်လီယိူင်ႈ ၸဝ်ႈၶမ်းဢသေႃးၵၼႆႉၼႆ ပေႃးဝၢႆးၼႆႉ ပေႃးၸဝ်ႈၶဝ်ယႂ်ႇမႃးၼႆ တေလႆႈ တေမီးသုၼ်ႇၵႂႃႇလႄႇမိူင်းပုတ်ႉထၵယႃႇ မိူင်းဢိၼ်ႇတိယ တီႈၽြႃးပဵၼ်ၸဝ်ႈ ပွင်ပဵၼ်ၽြႃး တီႈၽြႃးပဵၼ်ၸဝ်ႈၵိူတ်ႇၼႆ ၸွင်ႇၶႂ်ႈၵႂႃႇၶႃႈ။ ပေႃးၶႂ်ႈၵႂႃႇ ယုၵ်ႉမိုဝ်း။ သင်ပႃးၼၼ်ႉ ယုၵ်ႉၼၼ်ႉၼႃႇ။ ဢေႃႈ ၶႂ်ႈၵႂႃႇၵေႃႈဝႃႈ ပေႃးၶဝ်ၼႆႉ ၶႂ်ႈၵႂႃႇ၊ မႄႈဢွၵ်ႇၶဝ် ၶႂ်ႈၵႂႃႇ၊ ယုၵ်ႉတူၺ်းလႄႈ ပေႃးၶႂ်ႈၵႂႃႇ ယုၵ်ႉဢႃႈ၊ ပေႃးယုၵ်ႉၼႆ ယူႇၸၢင်ႈလႆႈၵႂႃႇ။ ၶႂ်ႈၵႂႃႇၵေႃႈ ၶႅၼ်းလႆႈၵေႃႈ မၼ်းၶႅၼ်းလႆႈ။ ပေႃးၵႂႃႇတီႈ မိူင်းဢိၼ်ႇတိယၼႆႉ ၸဝ်ႈၶမ်းဢသေႃးၵၼႆႉ မၼ်းႁဵတ်းတီႈမၢႆတွင်းၼႆႉ မီးသတ်းသီႇတူဝ်။ လၢႆတူဝ်ၶႃႈ၊ သီႇတူဝ်။ ဢၼ်ၼၼ်ႉ ၸဝ်ႈၶဝ်တွင်းဝႆႉလီ။ ဢၢႆႈသတ်းၼႆႉ မၼ်းဢဝ်ႁဵတ်းပဵၼ်တြႃးမၼ်းၼေႃႈ။ သတ်းလၢႆတူဝ်ၶႃႈ၊ သီႇတူဝ်။ ၸၢင်ႉႁေ မႃႉႁေ ဝူဝ်းႁေ သၢင်ႇသီႇႁေဢေႃႈ။ ၸၢင်ႉ မႃႉ ဝူဝ်း သၢင်ႇသီႇ။ တႅမ်ႈဝႆႉၵႃႈၼႆႉ၊ ၸၢင်ႉႁေ မႃႉႁေ ဝူဝ်းႁေ သၢင်ႇသီႇဢေႃႈ။ လၵ်းသဝ်ႁိၼ်ဢသေႃးၵၼႆႉ မၼ်းတေဢဝ်ႁဵတ်းပဵၼ်လၵ်းသဝ်ႁိၼ်လူင်၊ မၢၵ်ႇႁိၼ်လူင်ၼႆႉ ၶဝ်ၵေႃႈ ၵႂႃႇထၢၵ်ႇဢဝ်မႃး ဢဝ်မႃးႁဵတ်းလၵ်းယႂ်ႇလူင် ပဵၼ်ၵူၼ်းၼိုင်ႈၵေႃႉ ၵွတ်ႇၼမ်ႉႁွမ် လၵ်းသဝ်ႁိၼ်ဢသေႃးၵ မၼ်းၵေႃႈတႅမ်ႈလိၵ်ႈဝႆႉ တီႈလၵ်းသဝ်ႁိၼ်မၼ်းၼၼ်ႉ မၼ်းႁဵတ်းဝႆႉႁၢင်ႈၸၢင်ႉ ႁၢင်ႈဝူဝ်း ႁၢင်ႈမႃႉ ႁၢင်ႈသၢင်ႇသီႇၼႆႉ လၢႆတူဝ်ၶႃႈ။ ၽူႈၶူၼ်ႉၶႂႃႉၶဝ်ၵေႃႈ ႁဵတ်းလွင်ႈထတ်းသၢင်တူၺ်း မိူၼ်ၼင်ႇဝႃႈ ၸၢင်ႉဢၼ်ၼၼ်ႉၵေႃႈ မၼ်းၼႄပၼ်ႁၢင်ႈ ႁဝ်းဝႃႈ ၸၢင်ႉဢၼ်ၼၼ်ႉၼႆႉ ၸွင်ႇမီးႁႅင်း။ ၼၼ်ႉၵေႃႈ တူဝ်သီႇတိၼ်ၼႆႉ ၸၢင်ႉၼႆႉ ႁႅင်းယႂ်ႇသေပိူၼ်ႈဝႃႈ ၸင်ႇဝႃႈ ၸဝ်ႈၶဝ်ၵေႃႈ ဢသေႃးၵၼႆႉ မၼ်းဝႆႉပဵၼ်ႁၢင်ႈၸၢင်ႉၼႆႉ မၼ်းပွင်ႇဝႃႈ ႁႂ်ႈလႆႈမီးဢဵၼ်ႁႅင်း ၵႃႇယပလ ၺႃႇၼပလ ႁႅင်းတူဝ် ႁႅင်းၸႂ် ႁႅင်းၺၢၼ်ႇ လူဝ်ႇလႆႈမီးၶႃႈဝႃႈ။ ႁႅင်းႁဝ်းၼႆႉ ႁဝ်းတေလႆႈတူၺ်းၸၢင်ႉႁေ ႁဝ်းလူဝ်ႇတင်ႈတူဝ်ႁဝ်းႁႂ်ႈမၼ်းႁႅင်း။ ႁႅင်းတြႃး ၸိူဝ်းၼႆႉၵေႃႈ လူဝ်ႇလႆႈမီး၊ ႁႅင်းတၢင်းႁူႉၼႆႉၵေႃႈ လူဝ်ႇလႆႈမီး။ မၢႆၼိုင်ႈၼႆႉ တႄႉဝႃႈ သူၵေႃႈႁဝ်းႁႃး လူဝ်ႇလႆႈၶတ်းၸႂ် ႁႂ်ႈတူဝ်ၸဝ်ႈၵဝ်ႇမီးႁႅင်း။ ဢၼ်ၸဝ်ႈၶဝ်မႃးႁဵၼ်းၸိူဝ်းၼႆႉၼႆႉ ဢၼ်ႁဝ်းၵိၼ်ၶဝ်ႈၵူႈဝၼ်းၼႆႉတႄႉၵေႃႈ ပွင်ႇဝႃႈ ႁဝ်းထႅမ်ပၼ်ႁႅင်းတူဝ်ႁဝ်းဢေႃႈ။ ႁဝ်းၵိၼ်ၶဝ်ႈၵူႈဝၼ်းၼႆႉ ထႅမ်ပၼ်ႁႅင်းႁင် ႁႅင်းတူဝ်ႁဝ်းဢေႃႈ။ ဢၼ်ႁဝ်းမႃးသွၼ်ႁဵၼ်းလိၵ်ႈၼႆႉ သမ်ႉပွင်ႇဝႃႈ ႁဝ်း ထႅင်ႈပၼ်ႁႅင်းဢွၵ်းဢေႃႁဝ်းၶႃႈ။ ဢၼ်ႁဝ်းႁဵၼ်းလိၵ်ႈႁဵၼ်းလၢႆး ႁႃတၢင်းႁူႉတၢင်းႁၼ်ၼႆႉ ထႅင်ႈပၼ်ႁႅင်းၼင်ႇၵႃႈ ႁႅင်းဢွၵ်းဢေႃႁဝ်း ႁႂ်ႈဢွၵ်းဢေႃႁဝ်းမီးႁႅင်းမႃး။ ႁဝ်းတေလႆႈလဵင်ႉတူဝ်ႁဝ်းၵေႃႈ ဢမ်ႇၸႂ်ႈ ႁဝ်းတေလႆႈလဵင်ႉပႃးသမွင်ႁဝ်း ဢွၵ်းဢေႃႁဝ်း ၸႂ်ႁဝ်းၼႆႉ ႁဝ်းတေလႆႈဢဝ်လိၵ်ႈလၢႆးတၢင်းႁူႉၼႆႉ သွမ်ႇလဵင်ႉပၼ် ႁႂ်ႈမၼ်းမီးႁႅင်းမႃး။ ၼႆႉပဵၼ် ၵပ်းၵၢႆႇလူၺ်ႈၸၢင်ႉၼႆႉ ႁဝ်းဢဝ်လၵ်ႉၶၼႃႇမၼ်းဢၼ်ၼႆႉ တေလႆႈမီးႁႅင်း ႁဵတ်းၵၢၼ်လီၼႆႉ တေလႆႈသႂ်ႇၸႂ်သႂ်ႇႁႅင်းႁႂ်ႈႁဵတ်း ၶႂ်ႈဝႃႈၸိူင်ႉၼႆဢေႃႈ။ မၢႆသွင် ႁဝ်းလၢတ်ႈသၢင်ႇသီႈ ဝႃႈၶႃႈၵေႃႈ ဢေႃႈ သၢင်ႇသီႈၼႆႉ သမ်ႉၼႄပၼ်လၵ်ႉၶၼႃႇႁၢင်ႈၼႆႉ ၼတ်ႉထိ ဝီႇရိယသႁႃႇၼိ ၼႆႉ သၢင်ႇသီႈၼႆႉ မၼ်းယွမ်းတၢင်းၶတ်းၸႂ်မၼ်းၶႃႈဝႃႈ။ ဝီႇရိယႁႅင်းယႂ်ႇ သၢင်ႇသီႈၼႆႉ လၢႆးၼွၼ်းၼႆႉၵေႃႈ ၵေႇသရႃႇၸသယၼၼႆႉ လၢႆးၼွၼ်းၶုၼ်သၢင်ႇသီႈၼႆႉ မီးယူႇ။ ၶႃႈပေထၢမ်တူၺ်းၸဝ်ႈၶဝ် ၸွင်ႇယၢမ်ႈႁၼ်ၽြႃးၼွၼ်း ၽြႃးၵိင်း ၸွင်ႇယၢမ်ႈႁၼ်။ ၽြႃးၼွၼ်းၼႆႉ မၼ်းၼွၼ်းတဝ်ႉၽၢႆႇၶႂႃ ၼွၼ်းၶႅင်ႈၶႅင်ႈၽၢႆႇၶႂႃဢေႃႈ ၼေႃႈ။ ၽြႃးၼွၼ်းၶႅင်ႈၶႅင်ႈၽၢႆႇသၢႆႉၼႆႉ ဢမ်ႇမီး။ ဢၼ်လၢႆးၼွၼ်းသီႈၵႅင်ႈၽၢႆႇၶႂႃၼႆႉ ႁွင်ႉဝႃႈ ၵေႇသရႃႇၸသယၼ လၢႆးၼွၼ်းသၢင်ႇသီႈၼႆၶႃႈဝႃႈ။ လၢႆးၼွၼ်းၼင်ႇၵေႃႈ သၢင်ႇသီႈၼႆႉ မၼ်းၼွၼ်းဝႆႉၽၢႆႇၶႂႃ။ ႁဵတ်းသင်ၼွၼ်းဝႆႉၽၢႆႇၶႂႃၼႆ ၶႃႈပေထၢမ်တူၺ်းၸဝ်ႈၶဝ် ၵူၼ်းႁဝ်းၵမ်ႈၼမ်ၼႆႉ မိုဝ်းၶွၼ်သၢႆႉႁႅင်းဢႃႈ ၶွၼ်ၶႂႃႁႅင်းဢႃႈ။ ၶွၼ်ၶႂႃႁႅင်း။ သၢင်ႇသီႈၼႆႉ မၼ်းၼွၼ်းဝႆႉၽၢႆႇၶႂႃၼႆႉ ႁဵတ်းသင်ၼႆ မၢႆၼိုင်ႈ ပေႃးဝႃႈ ၽူႈၶဵၼ်မႃးၼႆၵေႃႈ မၼ်းတၼ်းတဝ်ႉၶွၼ်ၶႂႃႁေ တၼ်းလုၵ်ႉလႆႈၽႂ်းၽႂ်းဢႃႈ မၼ်းၸၢင်ႈလွတ်ႈၽေးၶဵၼ် မၢႆၼိုင်ႈ။ မၢႆသွင် ပေႃးလူဝ်ႇလမ်းတူဝ်ထိူၼ်ႇမႃးၼႆၵေႃႈ မၼ်းၼွၼ်းဝႆႉၽၢႆႇၶႂႃၼႆ မၼ်းတဝ်ႉႁေလုၵ်ႉႁေလမ်းလႆႈ မၼ်းပေႃးလႆႈလမ်းၵႆၵေႃႈ မၼ်းၸၢင်ႈလႆႈတူဝ်ထိူၼ်ႇ ပေႃးလႆႈႁိူဝ်ႉၼမ်။ မၼ်းမီးဝီႇရိယဢေႃႈ မီးဢၼ်ၶႃႈဢေႃႈ။ ပေႃးၼွၼ်းၽၢႆႇသၢႆႉ မၼ်းပဵၼ်ၼင်ႇၼႆ မၼ်းလုၵ်ႉလႆႈၼႃႇ ၽၢႆႇသၢႆႉၼႆႉ လႆႈၶိုၼ်းမႄးပိၼ်ႇတူဝ်ထႅင်ႈဢေႈ ၸင်ႇၶိုၼ်းမႄးတဝ်ႉၶွၼ်ၶႂႃႁေလုၵ်ႉၼႆ မၼ်းတူၵ်းလိုၼ်းဢႃႈ တူၵ်းလိုၼ်းမွၵ်ႈ 4-5 သႅၵ်ႉၵၢၼ်ႉၵေႃႈ သၢင်ႇသီႈၼႆႉ ၸၢင်ႈၺႃးပိုၼ်ၵၢင်ႇ ၸၢင်ႈၺႃးၵွင်ႈၼႆ ၵႃႈၼႃႇ သၢင်ႇသီႈၼႆႉ ၶဝ်ၼွၼ်းဝႆႉၽၢႆႇၶႂႃၼႆ။ ၽြႃးပဵၼ်ၸဝ်ႈၵေႃႈ ၼတ်ႉထိဝီႇရိယသႁႃႇၼိ ၽြႃးပဵၼ်ၸဝ်ႈၵေႃႈ တေဢဝ်ၵႅၼ်ႇၸဝ်ႈပဵၼ်ၽြႃးမႃးၼႆ ၽြႃးပဵၼ်ၸဝ်ႈၼွၼ်းၶီႈၵႅင်ႈဝႆႉၽၢႆႇၶႂႃ တေႃႇဝႃႈဢဝ်ပရိၼိပ်ႉပၢၼ်ႇၼေႃႈ။ ဢၼ်ၼႆႉပွင်ႇဝႃႈ ႁဝ်းႁဵတ်းသင်ၵေႃႈယဝ်ႉ ႁဝ်းတေလႆႈၵႆႉ တေလႆႈမီးဝီႇရိယ တေလႆႈမီးသင်ၶႃႈၵေႃႈ ဝီႇရိယ တၢင်းၵႆႉတၢင်းၶတ်းၸႂ်ႁဝ်း ယႃႇပေပၼ်မၼ်းယွမ်း။ ဢသေႃးၵၼႆႉ မၼ်းႁဵတ်းဝႆႉ ႁၢင်ႈသၢင်ႇသီႈ ၼိူဝ်လၵ်းသဝ်ႁိၼ်ၼၼ်ႉ မၢင်တီႈၵေႃႈ မီးသၢင်ႇသီႈတင်းတူဝ် မၢင်တီႈၵေႃႈ သၢင်ႇသီႈသၢမ်ႁူဝ်သီႇႁူဝ် မီးၼိူဝ်ပၢႆလၵ်းၼၼ်ႉ ဢဝ်ၵေႃႈႁူင်သႂ်ႇဝႆႉၵူၺ်း။ ဢၼ်ၼၼ်ႉ မၼ်းပဵၼ်ဝႃႈ လွင်ႈသၢင်ႇသီႈ။ မၢႆသၢမ်ၼႆႉ ၶႂ်ႈလၢတ်ႈလွင်ႈဝူဝ်း။ ၸွင်ႇၸဝ်ႈၶဝ်ယၢမ်ႈႁၼ်ဝူဝ်း။ ၸွင်ႇမီးၶဝ် လၢႆၶဝ် ၸွင်ႇမီးၼွၵ်ႇ။ ပိူၼ်ႈႁွင်ႉ ဝူဝ်းၼႆႉ ပိူၼ်ႈႁွင်ႉ ၵမ်ႈၽွင်ႈၼႆႉ ၶဝ်ဝႃႈ ၶႂ်ႈၵိၼ်ၽၵ်းၼွၵ်ႇၼႆဝႆႉ ၵႂၢမ်းမုၼ်ၸဝ်ႈ မီးၽၵ်းၼွၵ်ႇႁႃႉၼႆ ပေႃးထၢမ်ၸိူင်ႉၼႆ တၵႃႇၶဝ်လူဝ်ႇႁူႉၼႃႇ။ ဢေႃႈ ၶဝ်ၸဝ်ႈၶႂ်ႈၵိၼ်ၽၵ်းလႅင်ၼႆၵေႃႈဝႃႈၼေႃႈ။ ဝူဝ်းၼႆႉ မၼ်းပဵၼ်ယၢင်ႇၼႆ ဝူဝ်းၼႆႉတႄႉ ၶဝ်ၶၢမ်ႇတုၵ်ႉလႆႈၶႃႈဢႃႈ ၼေႃႈ။ ပေႃးမိူင်းၵလႃးၼႆႉ ပိူၼ်ႈၸႂ်ႉဝူဝ်းႁေ တၢင်ႇ တၢင်ႇလေႃႉလၢၵ်ႈလေႃႉ တၢင်ႇၶူဝ်းၼႆ ၸဝ်ႈမၼ်းၸႂ်ႉတၢၼ်ႇႁိုဝ်ၵေႃႈယဝ်ႉ ဝူဝ်းၼႆႉတႄႉ မၼ်းယွမ်းလွင်ႈၶၢမ်ႇတုၵ်ႉယၢၵ်ႈၶၼ်ၸႂ်ၼႆႉ မၼ်းၶၢမ်ႇတုၵ်ႉလႆႈၼႆၶႃႈဝႃႈ ဝူဝ်းၼႆႉ။ ဢဝ်ဢိင်ၵႃႇလၵ်ႉၶၼႃႇၼႆႉ ဢသေႃးၵ တီႈၼိူဝ်လၵ်းသဝ်ႁိၼ်မၼ်းၵေႃႈ မၼ်းႁဵတ်းပႃးႁၢင်ႈဝူဝ်းဢႃႈ ႁၢင်ႈသင်ၶႃႈၵေႃႈ ႁၢင်ႈဝူဝ်းၼႆႉ ဝူဝ်းၼႆႉ ၶဝ်ၶၢမ်ႇတုၵ်ႉလႆႈဝႃႈ ၸဝ်ႈမၼ်းပေႃႉတၢၼ်ႇႁိုဝ် ႁႅမ်တၢၼ်ႇႁိုဝ်ၵေႃႈယဝ်ႉ မၼ်းတိုၼ်းၸၢင်ႈၶၢမ်ႇႁေ ၵဝ်လူဝ်ႇလၢၵ်ႈႁႂ်ႈမၼ်းပေႉၼႆ မၼ်းၼိုင်ႈ ၶူဝ်းမၼ်းၼၵ်း လွင်ႈၼၵ်းၵေႃႈ မၼ်းတိုၼ်းလၢၵ်ႈတိၵ်းတိၵ်း ၸဝ်ႈပေႃႉၼၼ်ႉ မၼ်းၵေႃႈၶၢမ်ႇတုၵ်ႉၶၢမ်ႇယၢၵ်ႈလႆႈၼႆ ဝူဝ်းၼႆႉ ၶၢမ်ႇတုၵ်ႉလႆႈ ပွင်ႇဝႃႈၼႆႉပဵၼ်ဢၼ်ၼိုင်ႈ။ တႄႉမႃးၵိုတ်းထႅင်ႈတူဝ်ၼႆႉ ပဵၼ်သင် မႃႉ ၸဝ်ႈၶဝ်ၸင်ႇယၢမ်ႈႁၼ်မႃႉ မႃႉၼႆႉၼႆသမ်ႉ ဢဝ်ဝႆႉပွင်ႇႁၢင်ႈၼႆ ပေႃးတူၺ်းလဵပ်ႈႁဵၼ်းတူၺ်းသၽႃႇဝမႃႉၼႆႉၼႆ မႃႉၼႆႉ တႃၼွၼ်းဢေႇၶႃႈဢႃႈ။ မႃႉၼႆႉ ပဵၼ်သင်ၵေႃႈ တႃၼွၼ်းဢေႇ။ ပေႃးၸိူဝ်းယၢမ်ႈလဵင်ႉမႃႉၼႆႉ ၵႂႃႇတူၺ်းလႃႈ မႃႉၼႆႉ ၶဝ်ဢမ်ႇၼွၼ်း။ ႁႂ်ႈၶဝ်ၼွၼ်းၸိူင်ႉဝူဝ်း ၼွၼ်းၸိူင်ႉၵႂၢႆးၼႆ ၶဝ်ဢမ်ႇၼွၼ်း။ ဝူဝ်းၵႂၢႆးလႄႈ ပေႃးၶဝ်ၶႂ်ႈၼွၼ်း ၶဝ်ၼၼ်ႉ ဢုပ်ႇဢုပ်ႇႁေလႄႈ ၶဝ်ၼွၼ်းႁေၼႆ။ မႃႉၼႆႉ ႁႂ်ႈၼွၼ်းဢုပ်ႇဢုပ်ႇႁေၼွၼ်းၼႆႉ ဢမ်ႇလႃႈလီမီး။ ၶဝ်ၼွၼ်းၸုၵ်း ၸုၵ်းႁေၼွၼ်းၼႃႇ၊ ၸုၵ်းႁေလႄႈ တိၼ်ၶဝ်ၽၢႆႇလင်ၼႆႉၼႆ ၶဝ်ဢဝ်ပၢႆတဝ်ႉဝႆႉႁေ ၶဝ်ထိင်း ပူဝ်ႇသီႇသျိၼ်ႇၶဝ် ႁႂ်ႈမၼ်းလႆႈၼႆ ၶဝ်ၸုၵ်းႁေတဝ်ႉ သၢမ်ၶွၼ်ၼႆႉ တမ်းမၼ်း ဢတႃႇၶွၼ်ၼႆႉ ၸင်ႈဝႆႉယၢင်ႇဝႆႉၼႆ ၶဝ်ဝႆႉဝီႇရိယ တၢင်ႇဝႃႈ တႃလပ်းတႃၼွၼ်းဢေႇၼႆႉ ပဵၼ်မႃႉၶဝ်ဢႃႈ။ ပဵၼ်ၼင်ႇၼႆ။ ပိူၼ်ႈၸႂ်ႉၶဝ်ၵေႃႈ ၸႂ်ႉၶၢမ်ႈၼူၵ်ႉၼႃႇ ၼေႃႈ၊ ၵႂႃႇၵေႃႈၶၢမ်ႈၵေႃႈၶၢမ်ႈ ႁိူဝ်းတႃၼွၼ်းၵေႃႈဢေႇ။ တူၺ်းလွၵ်းၵူၼ်းၵႂႃႇၵႃႉမိူင်းထႆး ၵူႈပွၵ်ႈၼႆႉ ပိူၼ်ႈဢဝ်မႃႉၵႂႃႇၼႆႉ ၵႂႃႇၸုင်ၵႂႃႇ တင်းၶိုၼ်းတင်းၶိုၼ်း မႃႉၼႆႉ ဢမ်ႇၼွၼ်းလူင်။ တိုၵ်ႉတေဝႃႈ ၶဝ်ၵူၼ်ႉၼႃႇၼႆၵေႃႈ မႃႉၼႆႉၼႆႉ ပေႃးၶဝ်ၵူၼ်ႉမႃးၼႆ ၶဝ်ႁဵတ်းသင် ၶဝ်ပိူၼ်ႈပွႆႇၶဝ် ပွႆႇၸိူၵ်ႈၶဝ်ၼႆႉ ပေႃးၶဝ်ၵူၼ်ႉၼႃႇၼႆၵေႃႈ ၶဝ်ၵႂႃႇၼွၼ်းႁေ ပိၼ်ႇၵႂႃႇပိၼ်ႇၶိုၼ်းၼႆ သွင်သၢမ်ၵမ်းၼႃႇ။ ဢၼ်ၼၼ်ႉ ၵႂၢမ်းတႆးႁဝ်းဝႃႈ မႃႉလၢင်ႉဢၢင်ႇၼႆၶႃႈ ၵႂၢမ်းတႆး ဝႃႈႁိုဝ်ၵေႃႈ မႃႉလၢင်ႉဢၢင်ႇၼႆ မီး မႃႉလၢင်ႉဢၢင်ႇၼႆ ပဵၼ်ပုၼ်ႈၶဝ်ၼွၼ်းၼႆ ၶဝ်ပိၼ်ႇၵႂႃႇပိၼ်ႇၶိုၼ်းၼႆ ႁဝ်းဝႃႈ မႃႉလၢင်ႉဢၢင်ႇ။ မႃႉၼႆႉ ပွင်ႇဝႃႈႁၢင်ႈၼႆ ၶဝ်တႃၼွၼ်းၼႆႉဢေႇ ၼေႃႈ ၶဝ်ႁဵတ်းၵၢၼ်ၵေႃႈၵႆႉ ဢၼ်ၼႆႉမူတ်းၼႆႉ ၼေႃႈ တီႈတူၺ်းဢၼ်ဢသေႃးၵၼႆႉ ဢၼ်ႁဝ်းၸၢတ်ႈလၢတ်ႈၵမ်ႈၽွင်ႈဝႆႉၼေႃႈ ၸၢင်ႉၼႆႉ ဢဝ်ဢဵၼ်ႁႅင်းမၼ်း သမ်ႉသၢင်ႇသီႇၼႆႉ ဢဝ်တၢင်းၶတ်းၸႂ်မၼ်း ဝူဝ်းၼႆႉ ဢဝ်တၢင်းလွင်ႈၶၼ်ႇထီႇမၼ်းၼေႃႈ ၶၼ်ႇထီႇၶၢမ်ႇတုၵ်ႉ သမ်ႉ မႃႉၼႆႉသမ်ႉ ဢမ်ႇပေႃးပၼ်ႁႅင်းတႃၼွၼ်း လူဝ်ႇပေႃးဢမ်ႇၼွၼ်းၵေႃႈ ႁဵတ်းၵၢၼ်ၵေႃႈ မၼ်းၵေႃႈလႆႈလီၼႆ ႁဝ်းတေလႆႈဢဝ်ဢင်ႇၵႃႇလၵ်ႉၶၼႃႇ သတ်းသီႇတူဝ် ဢသေႃးၵ ဢဝ်ႁဵတ်းပဵၼ်လၵ်းသဝ်ႁိၼ်မၼ်းၼၼ်ႉ ၼႆ ၸဝ်ႈၶဝ်မႃး ၽႅဝ်တီႈပၢင်ႁဵၼ်း ပၢင်ၽိုၵ်းၽွၼ်ႉၵႃႈၼႆႉၼႆၵေႃႈ ႁဝ်းၵႃႈ ဢၼ်ၵိုင်ႇထိူၵ်ႈၼၼ်ႉ ၸဝ်ႈၶဝ်တေလႆႈၶတ်းၸႂ် ပေႃးဢမ်ႇၶတ်းၸႂ်ၼႆၵေႃႈ တႃႇႁဝ်းတေလႆႈၼႆႉ ၸွင်ႇတေမီးမႃး မၼ်းမီးမႃး ၸွင်ႇၵႃႈတေလႆႈၶတ်းၸႂ် ပေႃးႁဝ်းယူႇလွၵ်ႇယူႇလၢႆၼႆၵေႃႈ မၼ်းမီးလွင်ႈၶိုၼ်ႈယႂ်ႇသင်မႃး ပေႃးဝႃႈႁဝ်းၶတ်းၸႂ်ၵွၼ်ႇ မၼ်းၸင်ႇတေလႆႈဢႃႈၼေႃႈ။ ၸွင်ႇၼၼ်ႉ တီႈဝီႇရိယသႁႃႇၼီႇ လွင်ႈၶတ်းၸႂ်ၼႆႉ ယႃႇပေပၼ်ယုပ်ႈယွမ်းၶႃႈဝႃႈ ပေႃးဝႃႈမီးလွင်ႈတၢင်းၶတ်းၸႂ်ၼႆ ႁဝ်းႁဵတ်းသင်ၵေႃႈ မၼ်းၵေႃႈဢွင်ႇလႆႈ ဢွၼ်ၵၼ်ဝႃႈၸွမ်း ပေႃးမီးႁႅင်းၶတ်းၸႂ် ၵၢၼ်ဢၼ်လႂ်ၵေႃႈယႃႇ တႃႇဢမ်ႇယဝ်ႉဢမ်ႇမီး။ ပေႃးမီးႁႅင်းၶတ်းၸႂ် ၵၢၼ်ဢၼ်လႂ်ၵေႃႈယႃႇ တႃႇဢမ်ႇယဝ်ႉဢမ်ႇမီး။ တေလႆႈမီးတၢင်းၶတ်းၸႂ် မိူၼ်ၸိူင်ႉ သၢင်ႇသီႇၶဝ်ၼႆႉၼေႃႈ ပၼ်သတိလုတ်ႈၼၼ်ႉၼႃႇ။ သၢင်ႇသီႇၼႆႉၵေႃႈ မၼ်းလႆႈဝႃႈ တၢင်းၶတ်းၸႂ် ဝီႇရိယၵေႃႈမီး သတိၵေႃႈမီး။ ပေႃးဢဝ်မႃၼႆႉ ပေႃးဢဝ်မၢၵ်ႇႁိၼ်သိုင်ႈၶဝ်ၼႆ ၶဝ်ၵေႃႈၵႂႃႇၶူပ်းမၢၵ်ႇႁိၼ်ဢၼ်ပိူၼ်ႈသိုင်ႈၼၼ်ႉၵေႃႈ မႃမၢင်တူဝ်ၼႆႉ ၸွင်ႇယၢမ်ႈႁၼ်ၼႃႇ မႃမဵဝ်းၼၼ်ႉ။ ပေႃးၸဝ်ႈၶဝ်ဢဝ်မၢၵ်ႇႁိၼ်သိုင်ႈမႃၼႆ မႃတူဝ်ၼၼ်ႉ ၵႂႃႇလမ်းၶူပ်းမၢၵ်ႇႁိၼ်ၼေႃႈ၊ တေႃႇသၢင်ႈဢွၵ်ႇ ၵႂႃႇလမ်းၶူပ်းမၢၵ်ႇႁိၼ်ၼေႃႈ။ သၢင်ႇသီႇၼႆႉ ဢမ်ႇၸႂ်ႈၸိူင်ႉၼၼ်ၼေႃႈ။ ပိူၼ်ႈယိုဝ်းမၼ်း ဢဝ်ၵၢင်ႇယိုဝ်းမၼ်းၼႆ မၼ်းတူၺ်းၵၢင်ႇၼႆႉ ၵႂႃႇတူၵ်းတၢင်းလႂ် မၼ်းတူၺ်း။ ပိုၼ်ၵၢင်ႇၼႆႉ ၸပ်းမၼ်းၵေႃႈယဝ်ႉ ဢမ်ႇၸပ်းမၼ်းၵေႃႈယဝ်ႉ။ ပိူၼ်ႈယိုဝ်းမၼ်းၼႆ မၼ်း ပိုၼ်ၵၢင်ႇၼႆႉ ၵႂႃႇတူၵ်းႁိမ်း ႁႂ်ႈတူၵ်းၽၢႆႇၼႃႈ ႁႂ်ႈတူၵ်းၽၢႆႇလင်ၵေႃႈယဝ်ႉ မၼ်းတူၺ်းတီႈပိုၼ်ၵၢင်ႇတူၵ်းၼၼ်ႉ။ မၼ်းတူၺ်းၵႂႃႇလႄႈ မၼ်းတူၺ်းတီႈပိုၼ်ၵၢင်ႇလုၵ်ႉတၢင်းလႂ်မႃးဝႃႈ။ ပိုၼ်ၵၢင်ႇလုၵ်ႉတၢင်းၼႆႉမႃးၼႆၵေႃႈ မၼ်းၵေႃႈလႅၼ်ႈၵႂႃႇၸူးၶဵၼ်မၼ်းၼၼ်ႉၼႆႉ မၼ်းၵေႃႈၵႂႃႇတိုၵ်းတေႃးၶဵၼ်မၼ်းၼၼ်ႉၼႆႉ ၼႆႉပဵၼ်လၢႆးႁၼ်မၼ်းမိူၼ်ၵၼ် ပွင်ႇဝႃႈ ဢီႈသင်မႃးၵေႃႈယဝ်ႉ သၢင်ႇသီႇၼႆႉ မၼ်းၶႂ်ႈငဝ်ႈမၼ်းဢေႃႈ။ ႁဝ်းႁဵတ်းသင်ၵေႃႈယဝ်ႉ ႁဝ်းလူဝ်ႇဝႃႈ ဢၼ်ႁဝ်းမႃးၶိုင်သၢင်ႈႁၢင်ႈပွင်ၼႆႉ ႁဝ်းလူဝ်ႇႁူႉငိူၼ်ႈငဝ်ႈႁဝ်း။ သြႃႇသမႃးၸဝ်ႈၶဝ် ပွႆႇၸဝ်ႈၶဝ်မႃးၵႃႈၼႆႉၼႆႉ ဢမ်ႇၸႂ်ႈဝႃႈ မႃးလွၵ်ႇလွၵ်ႇလၢႆလၢႆ ဢမ်ႇၸႂ်ႈ။ တေလႆႈမႃးႁဵၼ်း ႁဝ်းၽႅဝ်မႃးၼႂ်းပၢင်ႁဵၼ်းၵေႃႈ ႁဝ်းၵေႃႈတေလႆႈႁဵၼ်းဢဝ် တေလႆႈမႃးၺႃးၶူးသွၼ် တင်းယႂ်ႇတင်းၼမ်။ ၶူးသွၼ်ႁဝ်းၼႆႉၵေႃႈ တေလႆႈမီးၵူႈမဵဝ်းမဵဝ်း ၶူးသွၼ်ၵူၼ်းႁိူၼ်းမီး ဢၼ်သွၼ်ၽၢႆႇပၢႆးၼပ်ႉမီး သွၼ်လိၵ်ႈမၢၼ်ႈမီး ဢင်းၵိတ်ႉမီး ဢၼ်သွၼ်ပႃႇလိတေမီး ႁႂ်ႈမၼ်းႁဝ်းလူဝ်ႇ ပေႃးမီးၶူးသွၼ်ၼမ်ၵေႃႈ ၵူၼ်းႁဝ်းၼႆႉ မၼ်းၵေႃႈၶႅၼ်ႇမႃး ၶႅၼ်ႇမႃးႁဵတ်းသင်လႃႇ ၶူးသွၼ်ၼမ်ၼႆႉၼႆႉ လႆႈပိင်ႇၺႃႇတီႈၶူးသွၼ်ၶဝ် ၵူႈၸိူဝ်ႉၵူႈလွင်ႈၼၼ်ႉၼႃႇ ၼိုင်ႈၵေႃႉမႃးသွၼ်ၼိုင်ႈမဵဝ်း ဢၼ်ၼႆႉလီဢဝ်ဢၼ်ၼႆႉ ၵႂၢမ်းၶူးသွၼ်ၶဝ်ၵေႃႈၼႆႉ လီတွင်းမၢႆဢၼ်ၼႆႉၼႆႉ ႁဝ်းလႆႈၶဝ်ႈၸႂ်မႃး မိူၼ်ၸိူင်ႉ ႁဝ်းတူၺ်းၼႂ်းငဝ်းလၢႆးၶႄႇၼၼ်ႉ ၼေႃႈ ငဝ်းလၢႆးၶႄႇၶဝ်ၼၼ်ႉ ပေႃးဝႃႈ ၸၢႆးၸိူင်းမၼ်းၼၼ်ႉၼႆႉ မိူဝ်ႈၸဝ်ႉတႄႉၵေႃႈ မၼ်းၶုၺ်ႈ သႂ်ႇမႃးတႄႉ မၼ်းၵေႃႈၺႃးသဵင်ၼမ်ဢေႃႈ ၼႆၵေႃႈ ၵေႃႈသွၼ်လၢႆးတီႈၼၼ်ႈၵေႃႈ မၼ်းၵေႃႈသွၼ်မႃး ၵေႃႈၺႃးတီႈၵူၼ်းမဝ်းလဝ်ႈၵေႃႈ သွၼ်လၢႆးမဝ်းလဝ်ႈၼႆ သွင်ယၢမ်းမၼ်းၼႃႇ သွၼ်လၢႆးမဝ်းလဝ်ႈၵေႃႈ မေႃၼႃႇၼၼ်ႉ ၼေႃႈ သွၼ်လၢႆး ၵႂႃႇႁၼ်လိင်း ဝတ်ႉၵၼ်ၵေႃႈ မၼ်းႁႆႈလၢႆးလိင်း၊ ၵႂႃႇႁၼ်သိူဝ်ၵေႃႈ ဝတ်ႉလၢႆးသိူဝ်၊ ၵႂႃႇႁၼ်ႁၢၼ်ႇၵေႃႈ ဝတ်ႉလၢႆးႁၢၼ်ႇ။ ၼၼ်ႉသႅင်ၼမ်ၼႃႇ။ ၵႂႃႇၺႃးၵူၼ်းယွၼ်းၵေႃႈ လၢႆးၵူၼ်းယွၼ်း၊ မၼ်းၵေႃႈမေႃၵူႈမဵဝ်းၵေႃႈ မၼ်းၵေႃႈၶႅၼ်းႁႂ်ႈပိူၼ်ႈပဵၼ်ၸၢႆးၽႃႉဢဵၵ်ႇၵႂႃႇၼၼ်ႉ။ ၵွပ်ႈမိူၼ်ၼၼ်ၼႃႇ ဢၼ်ၸဝ်ႈၶဝ်ၼႆႉၵေႃႈ ၺႃးၽွင်းပၢၼ်ႁဝ်းတိုၵ်ႉလီၼႆ ၸဝ်ႈၶဝ်လူဝ်ႇၶတ်းၸႂ်ဢဝ်ဝႆႉၼမ်ၼမ်။ မိူၼ်ၸိူင်ႉၾူၼ်တူၵ်းမႃး ၾူၼ်တူၵ်းၼႆႉ ပေႃးဢမ်ႇတုင်းမၼ်းဝႆႉၼႆၵေႃႈ ႁိုင်မႃးၵေႃႈ မၼ်းၵေႃႈၸိူမ်းႁၢႆႁႅင်ႈၵႂႃႇၼႂ်းလိၼ်ၵူၺ်း။ ပေႃးၾူၼ်တူၵ်းၼႆ ႁဝ်းၶႂ်ႈလႆႈၼမ်ႉၾူၼ်ၼႆ ႁဝ်းတေလႆႈတုင်းဢေႃႈ ၸွင်ႇၸႂ်ႈ။ ႁဝ်းဢဝ်ပုင်းယႂ်ႇယႂ်ႇတုင်းၵေႃႈ ႁဝ်းလႆႈၼမ်ဢိတ်း၊ ႁဝ်းဢဝ်ၵွၵ်းလဵၵ်ႉလဵၵ်ႉတုင်းၵေႃႈ ႁဝ်းၵေႃႈလႆႈဢိတ်းၵူၺ်း။ တႄႇဝႃႈ တႃႇတေမေႃ မေႃၼၼ်ႉၼႆ ႁူဝ်ပၢၵ်ႇ ၵမ်ႈပႃႈၼမ်ၼႆႉ ယူႇတီႈၽၢႆႇၸဝ်ႈၶဝ်ႁပ်ႉဢဝ်၊ ယူႇတီႈၵွၵ်းတုင်းမၼ်းၼၼ်ႉ။ ၾူၼ်မႃးၼႆႉ ႁဝ်းတေတုင်းဢဝ်ၵွၵ်းလဵၵ်ႉလဵၵ်ႉႁႃႉ တေတုင်းဢဝ်ၵွၵ်းယႂ်ႇယႂ်ႇႁႃႉၼႆတႄႉ မီးတီႈၽႂ်ၼႆ မီးတီႈၸဝ်ႈၶဝ်ဝႆႉ။ ၶူးသွၼ်ၶဝ်ၼႆႉ ထွၵ်ႇပၼ်မူတ်းမူတ်းဢႃႉ ၼေႃႈ။ ၸဝ်ႈၶူးသွၼ်ၶဝ် မႄႈဢွၵ်ႇသြႃႇမႃႉၶဝ် ပေႃႈဢွၵ်ႇသြႃႇၵူၼ်းၸၢႆးၶဝ် သွၼ်ပၼ်ၼႆႉ ထွၵ်ႇပၼ်မူတ်းမူတ်း၊ ဢၼ်ၶဝ်မေႃၼႆႉ ၶဝ်ထွၵ်ႇပၼ်မူတ်းမူတ်း။ ပေႃးၸဝ်ႈၶဝ်ဢမ်ႇတုင်းဢဝ်လီလီၵေႃႈ ၸဝ်ႈၶဝ်တေဢမ်ႇလႆႈ။ ၼႆႉႁဝ်းလူဝ်ႇမေႃတုင်းဢဝ် ၾူၼ်မႃး ႁႂ်ႈလႆႈမေႃတုင်းၼမ်ႉ ဢၼ်ၼၼ်ႉပဵၼ်ဢၼ်ၼႆႉၵၼ်ၼေႃႈ။ ဢၼ်ၼႆႉ သမ်ႉပၢႆးယူႇလီႁဝ်းၼႆႉၵေႃႈ သတိႁင်းၽႂ်ႁင်းမၼ်း။ တီႈလဵဝ်ၼႆႉပဵၼ်ဢုတုမႆႈ ဢုတုၵတ်း တိုၵ်ႉၸၢပ်ႈၵၼ် ၵၢင်ၼႂ်ၵတ်း ဝၢႆးဝၼ်းသမ်ႉမႆႈ။ ၸိူင်ႉၼႆ ႁဝ်းလူဝ်ႇသတိတူဝ်ႁဝ်း တၢင်းၵိၼ်မဵဝ်းလႂ်မႅၼ်ႈႁဝ်းၼႆႉၵေႃႈ ငိူင်ႉဝႄႈၶႃႈၼေႃႈ။ ဢၼ်ၼႆႉ ၸဝ်ႈၶဝ်လႆႈမႃးၶိုၼ်ႈႁဵၼ်းၸိူင်ႉၼႆၼႆႉၵေႃႈ မၼ်းၵေႃႈမီးသုၼ်ႇလီတႄႉတႄႉဝႃႈဝႃႈ။ ၽွင်းမိူဝ်ႈၾူၼ်မႃး ႁႂ်ႈလႆႈမေႃတုင်းဢဝ်ၼမ်ႉသေၵမ်းၼႆ ၶႃႈတပႄးၶႂ်ႈသင်ႇလၢတ်ႈၼင်ႇၼႆ ႁႂ်ႈၶွတ်ႇယွတ်ႈ ၶေႃႈဢေႃးဝႃႇတၶႃႈတပႄးဢေႃႈၶႃႈ။ သႃႇ